မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 2 လိူၼ်မၢတ်ႉၶျ် ပီ 2023 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၶေႃႈတွပ်ႇငမ်းယဵၼ်ၶွင်ၸုမ်း SSPP ဝၢၼ်ႈႁႆးၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 2 လိူၼ်မၢတ်ႉၶျ် ပီ 2023 ၼႆႉ မိူဝ်ႈဝၼ်းလိူၼ် 4 မႂ်ႇ 12 ၶမ်ႈ ပီတႆး 2117 ၼီႈ ယၢမ်းၵၢင်ဝၼ်း 11 မူင်း ၸုမ်းသိုၵ်း SSPP ဢဝ်ဢဵၼ်ႁႅင်းသိုၵ်းပၢၵ်ႇပၢႆ ၶိုၼ်ႈမႃးပိုတ်းယိုဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တီႈၼမ်ႉတွတ်ႇ ၸႄႈဝဵင်းၵုၼ်ႁဵင် တေႃႇထိုင်ၶၢဝ်းယၢမ်းတႅမ်ႈၶၢဝ်ႇ ၶၢဝ်းယၢမ်းမွၵ်ႈ 2 မူင်းၶိုင်ႈၼႆႉၵေႃႈ သဵင်ၵွင်ႈတိုၵ်ႉတႅၵ်ႇၼၼ်ႈပၼ်းယူႇၼႆၶႃႈၼေႃႈ။ RCSS ပိုၼ်ၽၢဝ်ႇယိုၼ်ႈမိုဝ်းၵိုတ်းသိုၵ်းၶဝ်ႈတင်း 4 လိူၼ်တဵမ်ယဝ်ႉလႄႈ သၢႆဢႃႇလႆႈၶေႃႈတွပ်ႇပၢင်တိုၵ်းၼႆႉၵူၺ်း။ ၵွပ်ႈၼႆ ပၼ်ႁႃဝူင်ႈၵၢင်တႆးတေႃႇတႆးၼႆႉ RCSS ဝႆႉၸႂ်ယိုၼ်းယၢဝ်း ယိုၼ်ႈမိုဝ်းဢုပ်ႇၽၢႆႇလဵဝ် ဢမ်ႇပဵၼ်မႃးလႄႈ လီမွင်ၸႂ်ၶေႃးၶူမ်ၸွမ်း ပေႃႈမႄႈပီႈၼွင်ႉၵူၼ်းမိူင်းတႆး ၸိူဝ်းဢၼ်မုင်ႈမွင်းလွင်ႈၽွမ်ႉႁူမ်ႈၼၼ်ႉတႄႉ ဝႃႈဝႃႈယူႇ ဝႃႈၼႆယဝ်ႉ။ ဢေႃႈၶႃႈ ၼႆႉၵေႃႈ လႆႈပဵၼ်ၶၢဝ်ႇငၢဝ်းၶိုတ်းတၼ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ပဵၼ်ပၢင်တိုၵ်းၼႂ်းၵႄႈၵၢင် RCSS လႄႈ SSPP ထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈဝၼ်းထီႉ 2 လိူၼ်မၢတ်ႉၶျ် ပီ 2023 ဝၼ်းမိူဝ်ႈၼႆႉၼႆၶႃႈ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းသိုၵ်းၶၢင် KIA လႄႈ ၶွင်ႇသီႇသိုၵ်းမၢၼ်ႈ လႆႈပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈၼွင်သိူဝ် ၸႄႈဝဵင်းၵူတ်ႉၶၢႆ သၢႆသိုၵ်းမၢၼ်ႈ မီးလွင်ႈမၢတ်ႇတၢႆၼမ်ၼႆၶႃႈၼေႃႈ။ မိူဝ်ႈဝႃးၼႆႉ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA လႆႈပႂ်ႉတတ်းတၢင်းတိုၵ်းယိုဝ်းသၢႆသိုၵ်းၶွင်ႇသီႇသိုၵ်းမၢၼ်ႈ တီႈႁိမ်းဝၢၼ်ႈၼွင်သိူဝ် ၸိူဝ်းႁိမ်းၼမ်ႉၵူတ်ႉ ၸႄႈဝဵင်းၵူတ်ႉၶၢႆၼၼ်ႉလႄႈ သွင်ၽၢႆႇပဵၼ်ပၢင်တိုၵ်းၵၼ်သေ တၢင်းၽၢႆႇသၢႆသိုၵ်းသိုၵ်းမၢၼ်ႈၶဝ် မီးလွင်ႈမၢတ်ႇတၢႆဝႃႈၼႆ။ မိူဝ်ႈထီႉ 28 လိူၼ်ၾႅပ်ႇဝႃႇရီႇ ပီ 2023 ၶၢဝ်းယၢမ်းၵၢင်ၼႂ် လႃႈမွၵ်ႈ 9 မူင်း 30 ၼႃးထီးၼၼ်ႉ သိုၵ်းၶၢင် KIA တပ်ႉၵွင်မၢႆ 9 လႄႈတင်း တပ်ႉၵွင် 8 ၶဝ် ႁူမ်ႈၵၼ်ပႂ်ႉတတ်းတၢင်းတိုၵ်းတေႃးသၢႆသိုၵ်းၶွင်ႇသီႇသိုၵ်းမၢၼ်ႈ ဢၼ်ၶိုၼ်ႈမႃးတၢင်းဝဵင်းၵူတ်ႉၶၢႆ တီႈႁိမ်းဝၢၼ်ႈၼွင်သိူဝ် ၼမ်ႉၵူတ်ႉ ဢၼ်မီးၼႂ်းၵႄႈၵၢင်ၼမ်ႉၽၵ်းၵႃ လႄႈ ၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉသေယဝ်ႉ ၽၢႆႇၶွင်ႇသီႇသိုၵ်းမၢၼ်ႈ မီးလွင်ႈတုမ်ႉတိူဝ်ႉတင်းၼမ်ၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ယွၼ်ႉပိူဝ်ႈၶွင်ႇသီႇသိုၵ်းမၢၼ်ႈ ထုၵ်ႇၺႃးတတ်းတၢင်းတိုၵ်းတေႃးလႄႈ မီးလွင်ႈတုမ်ႉတိူဝ်ႉၵႂႃႇသေ သိုၵ်းမၢၼ်ႈၵႃႈတီႈတပ်ႉၵုင်းပျူႇႁႃႇ ၵူတ်ႉၶၢႆၼၼ်ႉ ၶိုၼ်းတိုၵ်းယိုဝ်းမၢၵ်ႇလူင်ထႅင်ႈယူႇဝႃႈၼႆ။ ၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈ ဢၼ်လႆႈတိူဝ်ႉမၢတ်ႇၵႂႃႇၸိူဝ်းၼၼ်ႉ ဢဝ်သူင်ႇၵႂႃႇယူတ်းယႃတီႈႁူင်းယႃၵူတ်ႉၶၢႆ ၵူၼ်းပိုၼ်ႉတီႈၶဝ်လၢတ်ႈၵၼ်ဝႃႈၼင်ႇၼႆ။ ၼွၵ်ႈလိူဝ်သေၼႆႉၵေႃႈ ၽူႈယိင်းၵေႃႉၼိုင်ႈလၢတ်ႈဝႃႈ ၶွင်ႇသီႇသိုၵ်းမၢၼ်ႈ ဢၼ်မႃးၶႄႉပၵ်းသဝ်းဝႆႉတီႈႁိမ်းၵျွင်းၽြႃးၶရိၸ်ႈယၢၼ်ႇၶၢင် ဝၢၼ်ႈၼွင်သိူဝ်ၼၼ်ႉ ယိုဝ်းမၢၵ်ႇလူင်တင်းၼမ်သႂ်ႇၸွမ်းၸိူဝ်းဝၢၼ်ႈၵဝ်ႇၼွင်သိူဝ်ၸိူဝ်းၼၼ်ႉထႅင်ႈဝႃႈၼႆ။ ယွၼ်ႉပၢင်တိုၵ်းလႄႈ ၵူၼ်းဝၢၼ်ႈၼႂ်းပိုၼ်ႉတီႈၶဝ် လႆႈတူၵ်းၸႂ်ၵူဝ်ႁႄယူႇယဝ်ႉ။ ယဝ်ႉၵေႃႈ လႆႈဢွၼ်ပၢႆႈမူၵ်းသေႃႉပႅပ်ႉယူႇဝႆႉၼႂ်းလုၵ်းပႅပ်ႉဝႃႈၼႆ။ ၼႂ်းၸိုင်ႈတႆးပွတ်းႁွင်ႇၼႆႉ မိူဝ်ႈၼႂ်းလိူၼ်ၾႅပ်ႇဝႃႇရီႇ ဝၼ်းထီႉ 2 ၼၼ်ႉ သိုၵ်းၶၢင် KIA PDF ႁူမ်ႈၵၼ်လႄႈ ၶွင်ႇသီႇသိုၵ်းမၢၼ်ႈ လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းၼႂ်းပိုၼ်ႉတီႈၼႃႈလိၼ်သိုၵ်း KIA တပ်ႉၵွင်မၢႆ 9 လႆႈဝၢၼ်းထပ်းၵၼ်ၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။